ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 27 ၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 ဝၼ်း လိူၼ်ထူၼ်ႈ 3 ပီ 2025 ၼႆၶႃႈၼေႃႈ။ ပိူၼ်ႈဝႃႈ RCSS ၼႆႉ လူင်းလၢႆးမိုဝ်း NCA ၼႆဝႃႈၼႃႇ၊ လူင်းလၢႆးမိုဝ်း NCA။ NCA ၼႆႉ မၼ်းဢမ်ႇလီၼႆဝႃႈ၊ NCA ၼႆႉ မၼ်းလီၼႆဝႃႈ၊ NCA ဢမ်ႇလီၼႆႉ မီးၵႃႈလႂ်ၶႃႈၼေႃႈ။ ယႃႈၶၼ်းဝၢၼ်လၢင်းၶိူဝ်းၼႆၶႃႈၼႃႇ။ ၸိုဝ်ႈၾဵတ်ႉပုၵ်ႉမၼ်းဝႃႈ ယႃႈၶၼ်းဝၢၼ်လၢင်းၶိူဝ်း။ မိူဝ်ႈၵွၼ်ႇၼႆႉ မၼ်းၵေႃႈမီးၽဵတ်ႉဢၼ်ၼိုင်ႈၶႃႈ၊ ယႃႈၶၼ်းဝၢၼ်လၢင်းၶိူဝ်းၼႆႉ မၼ်းတေဢမ်ႇသႄႉၼႄး RCSS ၶႃႈၼေႃႈ။ မၼ်းတေယုၵ်ႉယွင်ႈႁၼ်လီ RCSS၊ RCSS ႁဵတ်းသင်ၵေႃႈ မၼ်းဢဝ်တၢင်ႇၼိူဝ်ၽဵတ်ႉၼိူဝ်လႅင်း လၢတ်ႈလွင်ႈ RCSS ဢၼ်လီၶႃႈၼေႃႈ။ ၵူၺ်းၵႃႈ လႅပ်ႈတေပဵၼ်ၵူၼ်းတၢင်းဝၢၼ်ႈႁႆးၶႃႈၼေႃႈ။ ဢၼ်ၼႆႉ တင်ႈၶိုၼ်ႈမႃးၽဵတ်ႉပွမ်ၶႃႈၼေႃႈ။ တင်ႈၶိုၼ်ႈမႃးၽဵတ်ႉပွမ် ၸိုဝ်ႈၽဵတ်ႉမၼ်းဝႃႈ ယႃႈၶၼ်းဝၢၼ်လၢင်းၶိူဝ်း ၼႆၶႃႈဝႃႈၼႃႇ။ မၼ်းၶႂ်ႈမႃးယႃႉ ၸိုဝ်ႈၽဵတ်ႉ ယႃႈၶၼ်းဝၢၼ်လၢင်းၶိူဝ်း ၵေႃႉၼၼ်ႉၶႃႈၼေႃႈ။ ၵမ်းၼႆႉ မႃးဢဝ်ၶႅပ်းႁၢင်ႈ ဢၼ်တီႈၸဝ်ႈႁူဝ်ပဝ်ႈလူင် ၸွမ်သိုၵ်းယွတ်ႈသိုၵ်းႁဝ်းၶႃႈ ႁဵတ်းဝႆႉ လၵ်းသဝ်ႁိၼ် တီႈမိူင်းပၼ်ႇၶႃႈၼေႃႈ။ လၵ်းသဝ်ႁိၼ် NCA ၶႃႈၼေႃႈ။ မိူဝ်ႈပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆၵေႃႈ တေမီးပိုတ်ႇပၢင်လၵ်းသဝ်ႁိၼ် NCA တီႈမိူင်းပၼ်ႇၶႃႈၼေႃႈ။ ယဝ်ႉၵေႃႈ ပူၵ်းၸွမ်ပိဝ် လၢႆလၢႆၸိုင်ႈမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းထႆးၶႃႈၼေႃႈ၊ မိူင်းၶႄႇ ယဝ်ႉၵေႃႈ မိူင်းယူးရူပ်ႉၶဝ် ၸိူဝ်းၼႆႉၶႃႈၼေႃႈ။ လၢႆလၢႆၸိုင်ႈမိူင်း မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇ ၸိူဝ်းၼႆႉၵေႃႈပႃးၶႃႈၼေႃႈ။ ၵမ်းၼႆႉ တၢင်းၽၢႆႇၶူဝ်းၶဵဝ်ၶဝ်သမ်ႉ ဢမ်ႇပေႃးၶႂ်ႈႁၼ်လီၼႆၶႃႈၼေႃႈ။ ၶႃႈတူၺ်းၼႆႉလႄႈ ဢမ်ႇပေႃးၶႂ်ႈႁၼ်လီ ဝႃႈ လၵ်းသဝ်ႁိၼ်ၼႆႉ ဢၼ်ၸဝ်ႈၽႃႉၶဝ်ႁဵတ်း မိူဝ်ႈ 1947 ၼၼ်ႉ ၵႄႈလိတ်ႈၵႄႈၶႆ ၸမ်ပႆႇယဝ်ႉၼႃႇ၊ ႁဝ်းမႃးႁဵတ်းထႅင်ႈ လၵ်းသဝ်ႁိၼ် NCA ၼႆဝႃႈၼႃႇ။ ဢၢႆႈတႆးဢွၼ်ႇၵေႃႈ ဢၢႆႈႁူဝ်ၶေႃမိူင်းႁၢမ်းၵေႃႈ မႃးသႄႉၼႄးၶႃႈၼေႃႈ။ ဢၢႆႈႁူဝ်ၶေႃမိူင်းႁၢမ်းၵေႃႈ မႃးသႄႉၼႄး သူၸဝ်ႈသမ်ႉ ၵႂႃႇၵႄႈၶႆၶႃႈလႃႇ၊ ၼင်ႇႁိုဝ်ပေႃးတေယဝ်ႉ လၵ်းသဝ်ႁိၼ်ပၢင်လူင်ၼၼ်ႉၶႃႈၼႃႇ။ ပေႃးၶႂ်ႈႁႂ်ႈယဝ်ႉဝႆးဝႆးၵေႃႈ သိုၵ်းဝၢၼ်ႈႁႆးၵေႃႈ ႁၢင်ႈသိုၵ်းႁဝ်းၵႂႃႇတိုၵ်းမၢၼ်ႈၼၼ်ႉၼႃႇ၊ မၢၼ်ႈပေႃးႁွပ်ႈသူၵႂႃႇသဵင်ႈ တင်းၵေးသီး ၸိူဝ်းၼႆႉ မိူင်းသူၸိူဝ်းၼႆႉ မၢၼ်ႈၵေႃႈတိုၵ်ႉမီးယူႇ ၵူႈတပ်ႉၵူႈတႃႇၼႃႇ။ ပေႃးၶႂ်ႈႁႂ်ႈ လၵ်းသဝ်ႁိၼ် 1947 ၸဵဝ်းယဝ်ႉၸဵဝ်းတူဝ်ႈၵေႃႈ ဝၢၼ်ႈႁႆးၵေႃႈ တၢပ်ႈမၢၼ်ႈလႄႈ ဢူၺ်းလီၶွင်ဝၢၼ်ႈႁႆး ပိူၼ်ႈယိုဝ်းမၢၼ်ႈယူႇ ၵူႈၸုမ်းၵူႈၸုမ်းဢၼ်ၼၼ်ႉၼႃႇ၊ ပလွင်ဝႃႈ ၵူဝ်းၵၢင်ႉဝႃႈ ၶၢင်ဝႃႈ ၸိူဝ်းၼႆႉၶႃႈၼေႃႈ။ ဢၼ်တီႈဢမ်ႇပႆႇယိုဝ်းမၢၼ်ႈၼႆႉ ၵိုတ်းပေႃႈၶွင်ဝၢၼ်ႈႁႆးဝႃႈ ပၢင်သၢင်းလႄႈ တင်းဝၢၼ်ႈႁႆးၶႃႈၼေႃႈ။ မိူင်းလႃးၼၼ်ႉတႄႉၵေႃႈ ၶဝ်ယူႇၵတ်းယူႇယဵၼ်ႁင်းၶဝ်ၼႆ ႁဝ်းတႄႉဢမ်ႇႁၼ်ၽိတ်းႁၼ်ပိူင်ႈၼိူဝ်ၶဝ်ၶႃႈၼေႃႈ။ မိူင်းလႃးၼႆႉ မၼ်းၵေႃႈဢမ်ႇမီးပၼ်ႁႃၵပ်းၽႂ် ဢမ်ႇမီးပၼ်ႁႃၵပ်းၶူဝ်းလၢႆးၶႃႈၼေႃႈ၊ ဢမ်ႇမီးပၼ်ႁႃၵပ်းၶူဝ်းၶဵဝ် ဢမ်ႇမီးပၼ်ႁႃသေမူႇသေၸုမ်း။ ၵူၺ်းၵႃႈ ဢၼ်ၵႅမ်ႇၶႆႈမႃးမီးပၼ်ႁႃၼိူဝ်မိူင်းလႃးၼႆႉ ပဵၼ်ဝႃႉ UWSA ၼေႃႈ။ မိူဝ်ႈပီၼၼ်ႉၼႆႉ မိူဝ်ႈၶဝ်ၵႂႃႇၼေႇပျီႇတေႃႇၼၼ်ႉ ဝႃႉၼႆႉ ဢဝ်ဢဵၼ်ႁႅင်းၼႆႉ ၶဝ်ႈသိမ်းမိူင်းလႃးပႅတ်ႈၵမ်းၶႃႈၼႃႇ။ ဢမ်ႇတၼ်းသိမ်းမူတ်းၼေႃႈၶႃႈၼေႃႈ၊ သိမ်းသၢမ်ဝဵင်းဝႆႉၶႃႈယူႇၼေႃႈ၊ သိမ်းသၢမ်မူႇဝၢၼ်ႈ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဢဝ်ဢဵၼ်ႁႅင်းတင်းၼမ် ၶဝ်ႈယိုတ်းမိူင်းလႃးၵမ်းၶႃႈၼႃႇ။ ၵွၼ်ႇဝႃႉၶဝ်တေထွႆဢွၵ်ႇမႃးၶိုၼ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ၊ လႆႈၸေႇရၸႃးၵၼ် ဢုပ်ႇၵၼ်ပဵၼ်ပီပဵၼ်လိူၼ်ၶႃႈၼေႃႈ။ ဝႃႉၼႆႉ မၼ်းၶႂ်ႈလႆႈၼႃႈတီႈၶႃႈၼေႃႈ၊ မၼ်းၶႂ်ႈလႆႈတင်းမိူင်းလႃး ၶႂ်ႈလႆႈတင်းမိူင်းတႆး ပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ၶႂ်ႈဢဝ်မူတ်းႁႃႉ ပေႃႈၶွင်ၶူဝ်းၶဵဝ်ၼႆႉၼႃႇ။ ၶဝ်ဝႃႈ RCSS ဢမ်ႇလီဝႃႈ၊ ၶဝ်ဝႃႈ RCSS ၼႆႉ ၵႂႃႇလူင်းလၢႆးမိုဝ်း NCA ဝႃႈ ပဵၼ်ၼၼ်ဝႃႈ ပဵၼ်ၼႆဝႃႈၼႆ။ ၶႃႈဢမ်ႇႁၼ် RCSS ၼႆႉ ၵႂႃႇႁွင်ႉဢဝ်သိုၵ်းတၢင်ႇမူႇတၢင်ႇၸုမ်း မႃးတဵၵ်းတဵင်ပေႉၵိၼ် လူလၢႆႁႅမ်တၢႆၵူၼ်းမိူင်းတႆး မိူၼ်ၶူဝ်းၶဵဝ်ၶႃႈၼႃႇ။ ႁဝ်းဝႃႈၼႆ ၶူဝ်းၶဵဝ်ၼႆႉ မၼ်းလီၼႃႇ မၼ်းၵျၢင်ႉၼႃႇ ၶႅၼ်ႇၼႃႇ တပ်ႉသိုၵ်း SSA တပ်ႉသိုၵ်းၸဝ်ႈမႄႈၼၢင်းႁိူၼ်းၶမ်း ၼႆၼေႃႈ။ ၵမ်းမႃးၵႂႃႇႁွင်ႉပလွင်မႃးယိုဝ်းတႆးဝႃႈ။ ၵမ်းဝႃႈၵေႃႈ ႁွင်ႉဝႃႉမႃးယိုဝ်းတႆးဝႃႈ၊ ၵမ်းဝႃႈၵေႃႈ ႁွင်ႉမၢၼ်ႈမႃးယိုဝ်းတႆးဝႃႈၼႃႇ။ တၢင်းႁဵတ်းၶွင် SSPP ၶူဝ်းၶဵဝ်ၼႆႉ ၸိုဝ်ႈမၼ်းၵူၺ်းၶႃႈ ဝႃႈတပ်ႉသိုၵ်းၸိုင်ႈတႆးၶႃႈၼႃႇ၊ SSA Shan State Army ၼၼ်ႉၶႃႈၼႃႇ။ မီးၸိုဝ်ႈမၼ်းလၢႆလၢႆၵူၺ်း။ ၵူၺ်းၵႃႈ ယုင်ႈတၢင်းၼႂ်းမၼ်းၼႆႉ သႆႈၼႂ်းမၼ်းၼႆႉသမ်ႉ ၵႂႃႇႁွင်ႉပိူၼ်ႈမႃး မႃးပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်း။ ဢၼ်ဝၢၼ်ႈတႆးမိူင်းတႆးႁဝ်း ႁၢမ်းဢမ်ႇမူတ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ႁဵတ်းပဵၼ်ၶႃႈၼႃႇ။ မိူင်းတႆးပွတ်းႁွင်ႇ ၵူႈတီႈၵူႈတၢင်း မိူၼ်ၸိူင်ႉၼင်ႇ မိူင်းငေႃႉဝႃႈ တေႃႉသၢင်ႇ မိူင်းၵုင်း ၸိူဝ်းၼႆႉ လွႆပၢၼ်းတၢင်ႇ လွႆၵလွင်းဝွင်း ၸိူဝ်းၼႆႉၶႃႈၼေႃႈ။ လႆႈႁၢမ်းၼႆႉ ယွၼ်ႉပီႈၼွင်ႉၶူဝ်းၶဵဝ်ၼႆႉၶႃႈၼေႃႈ။ လႆႈႁၢမ်းၼႆႉ ယွၼ်ႉပီႈၼွင်ႉၶူဝ်းၶဵဝ်။ ဝၢၼ်ႈမိူင်းႁၢမ်းယွၼ်ႉ RCSS ၼႆႉ မၼ်းမီးၶႃႈၼေႃႈ။ ႁၢမ်းယွၼ်ႉ RCSS မီး၊ မၼ်းႁၢမ်းယွၼ်ႉၶူဝ်းၶဵဝ်ၵမ်ႈၼမ်ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးႁဝ်းၶႃႈမႃးထတ်းသၢင်တူၺ်း လွင်ႈႁဵတ်းတၢင်းသၢင်ႈ ၶူဝ်းၶဵဝ်လႄႈၶူဝ်းလၢႆးၼႆႉ မၼ်းၵေႃႈပိူင်ႈၵၼ် ၽႃႉလႄႈလိၼ်မိူင်းၶႃႈၼေႃႈ၊ မိူၼ်တင်းၼမ်ႉမၼ်းတင်းၼမ်ႉလိပ်းဢႃႉ။ ႁဝ်းသမ်ႉၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ RCSS ၼႆၶႃႈၼေႃႈ။ ၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ RCSS ဢမ်ႇၸႂ်ႈၶႃႈ ပေႃးဝႃႈၽိတ်းၶႃႈၼႃႇ။ ဢမ်ႇၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ SSA ၼႆၶႃႈ။ မၼ်းပဵၼ်ၸိုဝ်ႈၶွင်ၶဝ်ၼႆဝႃႈ။ ၶႃႈဝႃႈတႄႉ ၸိုဝ်ႈမၼ်းၼႆႉ မၼ်းလမ်ႇလွင်ႈၶႃႈ၊ ဢမ်ႇပၼ်ၸႂ်ႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈ မၼ်းမီးသုၼ်ႇၸႂ်ႉယူႇၶႃႈ။ တပ်ႉသိုၵ်းၸိုင်ႈတႆးၶႃႈၼႃႇ၊ ၶူဝ်းလၢႆးၼႆႉ မၼ်းပဵၼ်တပ်ႉသိုၵ်းၸိုင်ႈတႆးတဵမ်တူဝ်ၶႃႈၼႃႇ၊ ၶူဝ်းလၢႆးၼႆႉၶႃႈၼႃႇ ပဵၼ်တပ်ႉသိုၵ်းၸိုင်ႈတႆးတဵမ်တူဝ်။ ၵူၼ်းမိူင်းတႆးၵေႃႈႁၵ်ႉ၊ ပေႃႈမႄႈၵူၼ်းမိူင်းတႆးၵေႃႈႁၵ်ႉၶႃႈၼေႃႈ။ ၶူဝ်းလၢႆးၼႆႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈယုၵ်ႉယွင်ႈၶႃႈၼႃႇ။ ၶၼၢတ်ႈၶဝ်လုၵ်ႉတၢင်းမိူင်းထုင်ႉမၢဝ်း ႁႂ်ႈထွႆလူင်းမႃးပွတ်းၸၢၼ်းၼႆႉ ပီႈၼွင်ႉထုင်ႉမၢဝ်းၶဝ်ၵေႃႈ ပိူၼ်ႈသေလၢႆၶႃႈၼႃႇ။ ပိူၼ်ႈသေလၢႆၶူဝ်းလၢႆးတႄႉတႄႉ။ ပီႈၼွင်ႉတႆးႁဝ်း ဢၼ်ၵႂႃႇႁဵတ်းၵၢၼ်ၼႂ်းမိူင်းၶႄႇဝႃႈ ပီႈၼွင်ႉတႆးထုင်ႉမၢဝ်းဝႃႈၼႆ ပိူၼ်ႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၶူဝ်းလၢႆးမႃးတလွတ်ႇၶႃႈၼႃႇ။ ၶူဝ်းၶဵဝ်ၼႆႉ ၶဝ်ဝႃႈၶဝ်ပဵၼ်တပ်ႉသိုၵ်းပွတ်းႁွင်ႇၼႃႇ တီႈၶဝ်ပွတ်းႁွင်ႇ ႁဵတ်းသင်လႄႈ ပီႈၼွင်ႉပွတ်းႁွင်ႇသမ်ႉ ႁွပ်ႈႁူမ်ၸူမ်းတွၼ်ႈၶဝ်ၶႃႈလႃႇ ၶူဝ်းၶဵဝ်ၼႃႇ။ ၵွပ်ႈပိူဝ်ႈဝႃႈ ၸိုဝ်ႈမၼ်းတႄႉဝႃႈ တပ်ႉသိုၵ်းၸိုင်ႈတႆးၶႃႈၼေႃႈ၊ ၵူၺ်းၵႃႈ တၢင်းႁဵတ်းမၼ်းသမ်ႉ ပဵၼ်တၢင်းႁဵတ်းၽဵဝ်ႈမူၺ်ႉတႆးၶႃႈ။ ၶူဝ်းလၢႆးၵႂႃႇလူင်းလၢႆးမိုဝ်း NCA ၵိုတ်းတိုၵ်းၵၼ် ပတ်းပိုၼ်ႉၸိုင်ႈမိူင်းတၢင်းမၢၼ်ႈယဝ်ႉၼႆဝႃႈ ၶူဝ်းလၢႆးဢမ်ႇလီဝႃႈ။ ၶူဝ်းလၢႆးဢမ်ႇလီမီးၵႃႈလႂ်။ ပေႃးမႃးထၢမ်ႁႃငဝ်ႈႁႃႁၢၵ်ႈမၼ်း မၼ်းလီၼႆ ႁႂ်ႈမႃးထၢမ်ၶႃႈၼႆ။ ပေႃးဝႃႈ ၶူဝ်းလၢႆးတင်းမၢၼ်ႈ ဢမ်ႇယိုဝ်းၵၼ်ယဝ်ႉၼႆၵေႃႈ လီယဝ်ႉၶႃႈလူး။ ပေႃႈမႄႈၵူၼ်းမိူင်းၵေႃႈ ဢမ်ႇလႆႈပၢႆႈၽေးပၢင်တိုၵ်းၶႃႈၼႃႇ။ မိူင်းတႆးပွတ်းၸၢၼ်းႁဝ်း မိူၼ်ၸိူင်ႉၼင်ႇ လၢင်းၶိူဝ်း မိူင်းပၼ်ႇ ၵဵင်းတွင်းၼႆႉၼႃႇ ၼမ်ႉၸၢင်ၼႆႉၼႃႇ မီးၽေးပၢင်တိုၵ်းၶႃႈလူးၼႆ။ မၢၼ်ႈၵေႃႈဢမ်ႇတိုၵ်းၶဝ် ၶဝ်ၵေႃႈဢမ်ႇတိုၵ်းမၢၼ်ႈၼႆ ၸၢမ်းဝႃႈ ၶူဝ်းလၢႆးတင်းမၢၼ်ႈ ယိုဝ်းၵၼ်တူၺ်းၶႃႈလႄႈ။ ၵူၼ်းမိူင်းတႆးႁဝ်း တေလႆႈပၢႆႈၽေးပၢင်တိုၵ်းထႅင်ႈႁႃႉၼႆၼႃႇ၊ တေလႆႈတုၵ်ႉၶတူၵ်းၼမ်ႉႁူၼမ်ႉတႃ၊ ယဝ်ႉၵေႃႈ တေလႆႈပၢႆႈၵႂႃႇတၢင်းလႂ်၊ လိူဝ်ပၢႆႈၶဝ်ႈမိူင်းထႆး ဢမ်ႇမီးတၢင်းပၢႆႈၵႂႃႇတၢင်းလႂ်ၶႃႈ။ တေပၢႆႈမိူဝ်းမိူင်းတႆးပွတ်းႁွင်ႇ ၶႅၼ်းၼႃႇၶႃႈၼေႃႈ။ ပူႇၵၢင်ႉပူႇၵႄႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ သိုၵ်းၵူဝ်းၵၢင်ႉ ဢဝ်ၵႂႃႇထုပ်ႉပေႃးတၢႆၶႃႈၼႃႇ၊ ၵႂႃႇထုပ်ႉလဵၼ်ႈပေႃႉလဵၼ်ႈ ဢဝ်တေႃႇပေႃးတၢႆ။ ၶူဝ်းၶဵဝ်ၵေႃႈ ဢမ်ႇၸၢင်ႈၵႂႃႇၸွႆႈ ၵႄႈလိတ်ႈၵႄႈၶႆ သင်သေၸိူဝ်ႉသေမဵဝ်း၊ ဢမ်ႇႁတ်းတၵ်ႉသဵင်တေႃႇပိူၼ်ႈႁႂ်ႈဢိတ်း ပွတ်းတႆးၵေႃႉမၼ်းၼႆႉၼႃႇ။ တႆးၵေႃႉမၼ်းၼႆႉ ပဵၼ်တႆးၵေႃႉၵွတ်ႇၶေႃးၸူၵ်းထူင်ၼႆၶႃႈၼႃႇ။ တႆးၵေႃႉမဵဝ်းၼႆႉၼႆႉ ဢမ်ႇမီးၼႆ လီၶႃႈၼႃႇ ၶႃႈဝႃႈတႄႉ။ တႆးၵေႃႉၵွတ်ႇၶေႃးၸူၵ်းထူင်ၼႆႉ တႆးၵေႃႉႁဝ်းၼႆႉ မၼ်းဝႆႈၵႃႈၶၼ်ႁဝ်း၊ မၼ်းၶႂ်ႈၶဝ်ႈႁိူၼ်းႁဝ်းမႃး မိူဝ်ႈလႂ်ၵေႃႈၶဝ်ႈ၊ ၶႂ်ႈမႃးၶူတ်ႉၵိၼ်ၶဝ်ႈႁဝ်း မိူဝ်ႈလႂ်ၵေႃႈၶူတ်ႉၵိၼ် ႁဵတ်းၼႆ။ ၵူၺ်းၵႃႈ ၵၢၼ်သင်သမ်ႉ ႁဵတ်းၸွႆႈႁဝ်း၊ ၶူဝ်းၶွင်ၼႂ်းႁိူၼ်းႁဝ်း ႁဝ်းမႃးဢဝ်ၵႂႃႇ ဢဝ်ၵႂႃႇတိၵ်းတိၵ်း ႁဵတ်းၼႆ။ တႆးၵေႃႉမဵဝ်းၼႆႉ ဢမ်ႇလီမီးၶႃႈၼႃႇ၊ မၼ်းလီမီး။ ၶဝ်ဝႃႈ RCSS ၼႆႉတႄႉ ဢမ်ႇမီးတႆးၵေႃႉသင်၊ ဢမ်ႇမီးဢူၺ်းလီသင်ၼႆဝႃႈ။ ဢမ်ႇမီးဢူၺ်းလီၼၼ်ႉ မၼ်းလီယဝ်ႉဝႃႈ။ ပေႃးမီးဢူၺ်းလီ မိူၼ် SSPP ၼႆ ပိူၼ်ႈမႃးပေႉၵိၼ်ၵူၼ်းၼႂ်းႁိူၼ်းၸဝ်ႈၵဝ်ႇ ၼႂ်းယေးၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ မၼ်းဢမ်ႇႁတ်းတၵ်ႉသဵင် ဢႃႈပၢၵ်ႇသေမဵဝ်း။ ပႂ်ႉတူၺ်းၶႃႈ တီႈမိူင်းမိတ်ႈၼႆႉ ပလွင်ၼႆႉ ႁႅၼ်းသိုၵ်းတေတၢပ်ႇၶဝ်ဝၼ်းလႂ်ၶႃႈၼႃႇ။ ပေႃးပလွင်ႁႅၼ်းသိုၵ်းတၢပ်ႇၶဝ်ယဝ်ႉၼႆ သမ်ႉႁတ်းတၢပ်ႇပလွင်ၶိုၼ်းၶႃႈၼႃႇ။ ပေႃးဢမ်ႇႁတ်းတၢပ်ႇပလွင်ယဝ်ႉၼႆၵေႃႈ လူဝ်ႇပႃးမွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇၵၼ်ႇတေႃးပလွင်ၼႆႉၶႃႈၼႃႇ။ လူဝ်ႇပႃးမွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇၵၼ်ႇတေႃးပလွင်ၶႃႈၼေႃႈ။ သႃႇထုၶႃႈ ၸဝ်ႈႁဝ်းၶႃႈၼႆႉၼေႃႈ သႃႇထု။ ႁဝ်းၶႃႈလႆႈၽိတ်းလႆႈပိူင်ႈၵႂႃႇယဝ်ႉ ဢၼ်တီႈႁဝ်းၶႃႈလႆႈမႃးမိူင်းတႆးပွတ်းႁွင်ႇၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇႁူႉၼင်ႇတႃတၼ်း ဢမ်ႇႁၼ်ၼင်ႇတႃဝၢတ်ႇၼႆႉ ႁဝ်းၶႃႈလႆႈထူဝ်းသိုၵ်းၶဝ်ႈမႃးၼႂ်းမိူင်းမိတ်ႈၼႆႉ ၶႅၼ်းတေႃႈဝၢင်းၶႂၢင်းပၼ်ႁဝ်းတႄႉသေၵမ်း တႄႇဢဝ်မိူဝ်ႈတၼ်းဝၼ်းမိူဝ်ႈၼႆႉၵႂႃႇ ႁဝ်းၶႃႈတေထွႆဢွၵ်ႇၶိုၼ်းၼႂ်းမိူင်းမိတ်ႈယဝ်ႉၼႆ။ တေႃႈဝႃႈၼၼ်ၵူၺ်းၶႃႈၼႃႇ ယုၵ်ႉၵၼ်ႇတေႃးၵွၵ်းမွၵ်ႇယႃႈၶဝ်ႈတႅၵ်ႇ ႁႂ်ႈဢဝ်ငိုၼ်းသႂ်ႇပၢၵ်ႇသႅၼ်ၼႆတႃႉ ပလွင်ၼႆႉ ဢမ်ႇယိုဝ်းၶဝ်ၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ပလွင်သၵ်ႉတႄႉၶႃႈၼႃႇ။ ပလွင်ႁႄႉ ဝႃႉႁႄႉ ၵူဝ်းၵၢင်ႉႁႄႉၼႆႉ ပိူၼ်ႈသမ်ႉၶႂ်ႈလႆႈမိူင်းတႆးၶႃႈလူး၊ ပိူၼ်ႈၵေႃႈသႂ်ႇၺၢၼ်ႇၵၼ်ဢဝ်ၼႃႇ ၵမ်းၼႆႉ။ ၼႂ်းၶူဝ်းၶဵဝ်ၵေႃႈ သမ်ႉမီးဝႃႉယူႇၼႃႇ။ ဢၼ်ၶူဝ်းၶဵဝ်ၶဝ်ၽႅၼ်ၵၼ် ၸိူင်ႉႁိုဝ်မီးၸိူင်ႉႁိုဝ် ဝႃႉၶဝ် ပိူၼ်ႈၵေႃႈႁူႉမူတ်းဢႃႈ။ ပလွင်ၶဝ်ၶႂ်ႈလႆႈမိူင်းတႆးပွတ်းႁွင်ႇ 12 ၸႄႈဝဵင်းၵေႃႈ ပၼ်ႁဝ်းဢဝ်ၵႂႃႇ၊ ႁဝ်းၵေႃႈတေဢဝ်မိူင်းတႆးထႅင်ႈ တၢင်းပွတ်းတူၵ်း ပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်းၼႆႉ ႁႂ်ႈမၼ်းၶွႆႈၵၼ်ထႅင်ႈၼႆ ဝႃႉၶဝ် ပိူၼ်ႈမီးၽႅၼ်ဝႆႉၸိူင်ႉၼၼ်ၼေႃႈၼႃႇ။ ပိူၼ်ႈၵေႃႈတေႁူမ်ႈမိုဝ်းၵၼ် ႁႂ်ႈၽဵဝ်ႈမူၺ်ႉၶူဝ်းၶဵဝ်ၶိုၼ်းၶႃႈၼႆၼႃႇ။ ၼႆၼႃႇ တၢင်းႁဵတ်းၶူဝ်းၶဵဝ်ၼႆႉ မၼ်းၵႂႃႇဢဝ်ပိူၼ်ႈမႃးပေႉၵိၼ်တႆးႁဝ်း ၵႂႃႇဢဝ်ပိူၼ်ႈမႃးသိၵ်ႇၼိူဝ်ၼင်လိၼ်တႆးႁဝ်းၼၼ်ႉၶႃႈၼႃႇ။ ၸိုဝ်ႈမၼ်းတႄႉဝႃႈ တပ်ႉသိုၵ်းၸိုင်ႈတႆးၼႆၵေႃႈ တၢင်းႁဵတ်းမၼ်းတႄႉ ပဵၼ်တပ်ႉသိုၵ်းၽဵဝ်ႈမူၺ်ႉတႆးၵူၺ်းၶႃႈၼႃႇ။ တပ်ႉသိုၵ်းၸိုင်ႈတႆး ဢၼ်ၸႅတ်ႈဢၼ်ၸၢင်ႇမၼ်းၼႆႉ ပဵၼ် RCSS ပဵၼ် RCSS ၶူဝ်းလၢႆးၶႃႈၼႃႇ။ RCSS ၶူဝ်းလၢႆးၼႆႉတႄႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပေႃႈမႄႈၵူၼ်းမိူင်း ပႂ်ႉႁပ်ႉတွၼ်ႈယူႇတႃႇသေႇ။ ယႃႇပေဝႃႈ ၵူၼ်းမိူင်းတႆးႁဝ်းဢႃႈ တွၼ်ႈၼင်ႇပီႈၼွင်ႉၸၢဝ်းၶိူဝ်းပဢူဝ်းႁဝ်း ပၢင်ပီႇၼႆႉ ပၢင်တႃႇဝီႇၼႆႉ တၢင်းလၢင်းၶိူဝ်းမိူင်းပၼ်ႇၼႆႉ ပိူၼ်ႈၼၢင်းပႂ်ႉႁပ်ႉတွၼ်ႈ ပဵၼ်ၽုင်ပဵၼ်ၽုင်ၶႃႈၼႃႇ။ ၸၢဝ်းၶိူဝ်းၵေႃႈ ပိူၼ်ႈႁၼ်လီၼိူဝ်ၸဝ်ႈႁဝ်းဢႃႈ ၸဝ်ႈၸွမ်သိုၵ်းလူင်ယွတ်ႈသိုၵ်းၼႆႉၶႃႈၼႃႇ။ ဢေႃႈ ၸဝ်ႈပၢင်ႇၾႃႉ ၸဝ်ႈပၢင်ႇၾႃႉ ဢမ်ႇႁၼ်မၼ်းၸဝ်ႈၵႂႃႇႁႃၸၢဝ်းၶိူဝ်းၶႃႈလူး။ ၸဝ်ႈပၢင်ႇၾႃႉၵႂႃႇၼွၼ်းႁႂ်ႈၶူတ်ႉသူႇယၢင်းဢၼ်လႂ်ၵေႃႈ ဢမ်ႇႁူႉၼႃႇ။ တင်းဝၼ်းတင်းဝၼ်းၼႆႉ မိူဝ်ႈၵူႈပွၵ်ႈလႆႈႁၼ်ယူႇၼႃႇ ပီၵၢႆပီဢွၼ်ၼႆႉ မၼ်းၵႂႃႇႁဵတ်းလၢၼ်ႉပူဝ်ႇဢႃႈ ၵႂႃႇႁဵတ်းလၢၼ်ႉပူဝ်ႇ မႄးၶူဝ်မႄးတၢင်းၵႃႈၼၼ်ႉဝႃႈ ၵႃႈၼႆႉဝႃႈ။ ပေႃးမႄးၶူဝ်မႄးတၢင်းၼႆႉ ၶႃႈၵေႃႈပဵၼ်ဢႃႈ။ ဢဝ်မႄးၶူဝ်မႃးပၼ်ၶႃႈႁေလမ်းၶႃႈၼႃႇ၊ ဢဝ်ၵႃႈၸၢၵ်ႈမႃးပၼ်ၶႃႈႁေလမ်း။ ၶႃႈတေၵႂႃႇမႄးၼႄ ပေႃးမွၵ်ႈမႄးၶူဝ်မႄးတၢင်းၼႆၵူၺ်းတႃႉ။ ၸဝ်ႈပၢင်ႇၾႃႉ ဢသၢင်ႈမၼ်းပဵၼ်လၢၼ်ႉပူဝ်ႇဝႆႉၼႃႇ၊ မၼ်းဢမ်ႇၸႂ်ႈဢသၢင်ႈၼၵ်ႉပူၵ်းၶွင်းၼႃႇ။ ၵႂၢမ်းထႆးပိူၼ်ႈဝႃႈ ၼၵ်ႉပူၵ်းၶွင်းၼႆႉ ပွင်ႇဝႃႈ ၽူႈဢုပ်ႉပိူင်ႇ ၽူႈႁဵၼ်းႁူႉ ၸူပ်းမႃးတၢၼ်ႈၵၢၼ်ပူၵ်းၶွင်းၼႃႇ ၵႂၢမ်းမိူင်းထႆးပိူၼ်ႈဝႃႈၼႃႇ။ မၼ်းတေမီး ၽၢႆႇလၢႆၽၢႆႇ ၼၵ်ႉပူၵ်းၶွင်းဝႃႈ ၼၵ်ႉၵူတ်းမၢႆဝႃႈ ၼၵ်ႉထုရၵိတ်ႉဝႃႈ ၼႂ်းမိူင်းထႆးၼႆႉၶႃႈၼႃႇ။ ၼၵ်ႉဝိထယႃႇသၢတ်ႈဝႃႈၼႆ မၼ်းတေမီးၸိူင်ႉၼၼ်ၼႃႇ။ မၼ်းပွင်ႇဝႃႈ ႁဵၼ်းႁူႉၵၢၼ်ၽၢႆႇပူၵ်းၶွင်း ၽၢႆႇဢုပ်ႉပိူင်ႇ ၼိူဝ်ၵူၼ်းမိူင်းဢႃႈ ၽၢႆႇၵူတ်းမၢႆဝႃႈ ၽၢႆႇပၢႆးမၢၵ်ႈမီးဝႃႈ ၼႆၸိူင်ႉၼႆ ၽၢႆႇႁဵတ်းၶူဝ်ႁဵတ်းတၢင်းၼႃႇ ၽၢႆႇႁဵတ်းၶူဝ်ႁဵတ်းတၢင်းၵေႃႈ မိူင်းၼႆႉ ပိူၼ်ႈတေႁွင်ႉဝႃႈ ႁိုဝ် ဝိသဝၵွၼ်းၼၼ်ႉၶႃႈၼႃႇ။ ပေႃးပိူၼ်ႈၸိူင်ႉၸဝ်ႈပၢင်ႇၾႃႉၼႆႉ မၼ်းလူဝ်ႇၵႂႃႇၽၢႆႇဝိသဝႃႉႁႃႉၼၼ်ႉၼႃႇ။ ၽၢႆႇဝိသဝၵွၼ်းၵေႃႈ ႁဵတ်းၶူဝ်ႁဵတ်းတၢင်းဢႃႈ တၢင်းၵႃႈလႂ်ပဵၼ်လုၵ်ႈ ၵႃႈလႂ်ပဵၼ်လဝ် လူဝ်ႇႁဵတ်းတၢင်းဝႃႈၼႃႇ။ တၢင်းၼႃႈဝၢၼ်ႈၶဝ်ၼႆႉ ၶႂ်ႈၶုၵ်းၶုၵ်းၶၵ်းၶၵ်းၼႆ လူဝ်ႇၸႂ်ႉၸဝ်ႈပၢင်ႇၾႃႉမႃးႁဵတ်းပၼ်ၼၼ်ႉၼႃႇ။ လူဝ်ႇၸႂ်ႉၸဝ်ႈပၢင်ႇၾႃႉ ၸႂ်ႉလုၵ်ႈၼွင်ႉတပႄး ဢဝ်ၵႃႈၸၢၵ်ႈမႃးမႄးထူၺ်ပၼ်ႁေၵေႃႈ ႁႂ်ႈလုၵ်ႈၼွင်ႉတပႄးၼႆႉ ဢဝ်သၢႆးမႃးသိုဝ်ႇ ဢဝ်လိၼ်မႃးသိုဝ်ႇ မတ်ႉလဵၵ်းႁေ ထေးပုၼ်ႈၼႆႉ တေၶႅမ်ႉၼၼ်ႉၼႃႇၼႃႇ။ လူဝ်ႇၸႂ်ႉၸဝ်ႈပၢင်ႇၾႃႉမႃးႁဵတ်းဢၼ်ၼႆႉ ၼႃႈႁိူၼ်းၶႃႈၼႆႉၼႃႇ မၼ်းၶႂ်ႈယွၵ်ႇၶႂ်ႈၵွႆမူတ်းဢႃႈ ၶႃႈၵေႃႈပႆႇတၼ်းလႆႈႁဵတ်းမၼ်း။ ပေႃးမွၵ်ႈႁဵတ်းၶူဝ်ႁဵတ်းတၢင်းၼႆတႄႉ ၶႃႈၵေႃႈမေႃယဝ်ႉ။ ဢဝ်လူတ်ႉမႄႈၶူဝ်းမႃးပၼ်ၶႃႈႁေၵၼ်ႉ ဢဝ်လူတ်ႉထႆမႃးပၼ်ၶႃႈႁေၵၼ်ႉၼႃႇ။ ဝုၵ်ႉၵေႃႈဝုၵ်ႉဢႃႈ ပေႃးဝုၵ်ႉယဝ်ႉၵေႃႈထႆ ပေႃးထႆယဝ်ႉၵေႃႈဝုၵ်ႉ ဢွင်ႈဝႃႈႁႂ်ႈၼၼ်ႉ။ ပေႃးႁဵတ်းယဝ်ႉၵေႃႈ သင်ႇလူတ်ႉပုၼ်ႈလူတ်ႉသၢႆးမႃးထေး ဢွင်ႈဝႃႈၼၼ်ၼႃႇ ႁဵတ်းၶႅမ်ႉၶႅမ်ႉ ဢဝ်သၢမ်လဵမ်ႇပၢတ်ႇၼၢင်းပဵင်းပဵင်းႁေ ဢဝ်ၶႅမ်ႉမႆႉၸလွမ်ႉ ဢွင်ႈလၢၵ်ႈဝၼ်းၼိုင်ႈႁေ လၢႆးလၢႆးႁေၼႆၵေႃႈ မၼ်းမိူၼ်ဢဝ်ႁႃလူးပွင်ႁႅင်ႈမႃးႁႃႉၼေႃႈ။ ၸဝ်ႈပၢင်ႇၾႃႉၵႂႃႇႁူပ်ႉထူပ်းၵူၼ်းမိူင်း ၵႃႈၼၼ်ႉဝႃႈ ၵႃႈၼႆႉဝႃႈၼႆ ဢမ်ႇႁၼ်လူး ၸဝ်ႈသိူဝ်ထဝ်ႈၼႆႉ။ ၸဝ်ႈသိူဝ်ထဝ်ႈၵေႃႈ မေႃႁၢင်ႈဢႃႈ မေႃပဝ်ႇပဝ်ႇသူတ်းသူတ်းၼႆႉၼႃႇ။ ပေႃးၸုမ်းၼၼ်ႉလႅပ်ႈလႆႈၵိၼ်ၵေႃႈ ၵျွၵ်ႉၵႂႃႇယူႇၸွမ်းၸုမ်းၼၼ်ႉႁေ။ ပေႃးၸုမ်းၼႆႉလႅပ်ႈလႆႈၵိၼ်ၵေႃႈ ၵျွၵ်းယူႇမႃးၸွမ်းၸုမ်းၼႆႉႁေၼႆၵူၺ်းၼႃႇ။ ၸဝ်ႈပဝ်ႇပဝ်ႇသူတ်းသူတ်းၵေႃႈ ၸုတ်ႇယိုၼ်းတူဝ်ၵဝ်ႇၸမ်ႉမီး ၵႂၢမ်းထႆးဝႃႈ ၸုတ်ႇယိုၼ်းတူဝ်ၵဝ်ႇၼႆဝႃႈၼႃႇ။ တီႈႁဝ်းၸုၵ်းမၼ်ႈယူႇၼိူဝ်ၶႅင်ႈၶႃႁဝ်းၼႆႉ မၼ်းမီးဢႃႈ မိူၼ်ၸိူင်ႉၼင်ႇၶူဝ်းၶဵဝ်ၼႆႉၶႃႈၼႃႇ။ ၵမ်းမႃးၵျွၵ်းၵႂႃႇဢိင်ဝႃႉႁေ ၵမ်းၵျွၵ်းၵႂႃႇဢိင်ပလွင်ႁေ ၵမ်းၵျွၵ်းၵႂႃႇဢိင်မၢၼ်ႈႁေ ဢိင်မႃး လီဢမ်ႇလီၼႆႉ ပလွင်လႄႈဝႃႉ တင်းၵူဝ်းၵၢင်ႉ တေႁူမ်ႈၵၼ်ၽဵဝ်ႈၶဝ်ထႅင်ႈၵမ်းၶႃႈၼႃႇ။ ၵူၺ်းၼႃႇ ဢၼ်မၼ်းမီးတီႈၸႂ်ယႂ်ႇမိူဝ်ႈလဵဝ်ၼႆႉ မၼ်းၸႂ်ယႂ်ႇမၢၼ်ႈတင်းၶၢင် မၢၼ်ႈတင်းၶၢင်ႁၢမ်ႈယိုဝ်းၵၼ်ၼႆႉၼႃႇ ၸႂ်ယႂ်ႇဢမ်ႇလႆႈတႄႉတႄႉၵႂႃႇၶႃႈၼႃႇ။ ပေႃးဝႃႈမၢၼ်ႈတင်းၶၢင်ၼႆႉယိုဝ်းၵၼ်ယူႇ။ ၶူဝ်းၶဵဝ်ၼႆႉတႄႉ မၼ်းၽွမ်ႉႁဵတ်းၵူႈလၢႆးၵေႃႈ ၶႂ်ႈမိူၼ်ၽလူင်ႇၵီႇမၢၼ်ႈၼႃႇ။ ၽလူင်ႇၵီႇမၢၼ်ႈၼႆႉၵေႃႈ ဢဝ်တၢင်းႁူဝ်ႁဵတ်းတၢင်းတိၼ်ၵေႃႈလႆႈ ဢဝ်တၢင်းၼႃႈႁဵတ်းတၢင်းလင်ၵေႃႈလႆႈၼၼ်ႉၼႃႇ။ ပေႃးႁဝ်းမႃးတူၺ်းသိုၵ်းပိုၼ်းၸဝ်ႈသိူဝ်ထႅၼ်ႈၵေႃႈ ႁွင်ႈပေႃႈမၼ်းပဵၼ်မၢၼ်ႈ မႄႈမၼ်းပဵၼ်တႆးလူး။ ၸႂ်ဢၼ်တီႈမၼ်းဝႃႈ တႃႇတေႁၵ်ႉတႆးတႄႉတႄႉ တႃႇႁဵတ်းပၼ်ၶိူဝ်းတႆးတႄႉတႄႉၼႆႉ မၼ်းၸမ်မီးၼႃႇ ၸဝ်ႈသိူဝ်ထႅၼ်ႈၵေႃႈၼႃႇ။ ပဝ်ႇပဝ်ႇသူတ်းသူတ်းဢိူဝ်ႈ ႁဝ်းၼႆႉ ႁဝ်းလူဝ်ႇမေႃယူႇဢိူဝ်ႈ လူဝ်ႇမေႃယူႇမေႃသဝ်းဢိူဝ်ႈ ႁဝ်းယူႇၼႂ်းၵၢင်မိူင်းတႆးဢိူဝ်ႈ ၼႆၼၼ်ႉၼႃႇၼေႃႈ။ ႁူႉႁဝ်းဝႃႈ ၵမ်းၵျွၵ်းလဵတ်းၵႂႃႇ ၵျွၵ်းလဵတ်းမႃး ပိုတ်ႇၵႅင်ႉၶေႃးသႅၼ်ႇတိူဝ်ႇၵေႃႈပဵၼ်ၶဝ်ဢႃႈ ၽဵဝ်ႈမူၺ်ႉၵႅင်ႉၶေႃးသႅၼ်ႇတိူဝ်ႇၵေႃႈပဵၼ်ၶဝ်ဢႃႈ ႁဵတ်းယႃႈလမ်ဢွၵ်ႇ ႁဵတ်းယႃႈမႃႉဢွၵ်ႇၵေႃႈပဵၼ်ၶဝ်ဢႃႈ ၵမ်းၼႆႉၽဵဝ်ႈယႃႈမႃႉဢွၵ်ႇၵေႃႈႁႂ်ႈမႃးပဵၼ်ၶဝ် ဢၼ်ၶဝ်ၽဵဝ်ႈယႃႈမႃႉၼႆႉ သမ်ႉၵႂႃႇၽဵဝ်ႈတီႈႁူင်းဢၼ်ၶဝ်တင်ႈဝႆႉဢႃႈ သမ်ႉၵႂႃႇပႂ်ႉတင်ႈၵဵတ်ႉတင်ႈလၢၼ်ႇၼႂ်းၸွမ်းတႃႈၸွမ်းတၢင်းႁေ ၵႂႃႇပႂ်ႉဢဝ်ၵူၼ်းသူသမ်ႉၵိၼ်ၼႆႉၼႃႇ မၼ်းႁိုဝ်ၵႂႃႇမူတ်းလႆႈလႃႇ။ ႁူင်းငၢၼ်းဢၼ်ၸဝ်ႈၵဝ်ႇတင်ႈဝႆႉၼၼ်ႉ သမ်ႉၵႂႃႇၽဵဝ်ႈၼၼ်ႉၼႃႇ။ ပေႃးၶႂ်ႈႁဵတ်းမူၺ်ႉ ယႃႇပေႁဵတ်းဢွၵ်ႇလေႃႈ။ ပေႃးႁဝ်းဢမ်ႇႁဵတ်းဢွၵ်ႇယဝ်ႉၼႆ ဢမ်ႇမီးပိူၼ်ႈမႃးသိုဝ်ႉၵိၼ်ၵႃႈလႂ်ယဝ်ႉ။ ပေႃးၶႂ်ႈႁႂ်ႈၵူၼ်းမိူင်းတႆးႁဝ်း ယဝ်ႉ လုၵ်ႈၼုမ်ႇႁဝ်း ၵၢင်ယၢၼ်ယႃႈမဝ်းၵမ်ၵေႃႈ ပေႃးဝႃႈသူၸဝ်ႈႁဵတ်းဢွၵ်ႇၵေႃႈတိၵ်းတိၵ်း လုၵ်ႈၼုမ်ႇႁဝ်းၵေႃႈ ႁၢမ်ႈတေသူသမ်ႉၵိၼ်ယႃႈမဝ်းၵမ်ႁႂ်ႈၼၼ်ႉတိၵ်းတိၵ်းဢေႃႈဝႃႈ။ ႁဵတ်းႁႂ်ႈၵူၼ်းမိူင်းႁဝ်းပႅတ်ႈလၢႆ ႁဵတ်းႁႂ်ႈလုၵ်ႈၼုမ်ႇတႆးႁဝ်း ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းႁေ ပဵၼ်ၶီႈယႃႈၵႂႃႇတိၵ်းတိၵ်းဢႃႈ။ ပေႃးဝႃႈၶူဝ်းလၢႆးၼႆႉ ပိူၼ်ႈမီး ဢၼ်ၼၼ်ႉဢႃႈ လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ပိူၼ်ႈႁဵတ်းဢွၵ်ႇလူး ယႃႈမဝ်းၵမ်ၼႆႉ။ ပိူၼ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းတႆးတႄႉ ၶူဝ်းလၢႆးၼႆႉ ယႃႈမဝ်းၵမ်ၵေႃႈ ပိူၼ်ႈႁဵတ်းဢွၵ်ႇ ပိူၼ်ႈၵူဝ်ဢၵျၢင်ႉလုၵ်ႈၼုမ်ႇၵူၼ်းမိူင်းတႆးႁဝ်းလူး။ ၸိုဝ်ႈမၼ်းတႄႉ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၼႆႉၼႃႇ SSPP ၼႆႉ ၵူၺ်းၵႃႈ လၢႆးႁဵတ်းမၼ်းသမ်ႉ ၽဵဝ်ႈမူၺ်ႉတႆးဢႃႈ။ ပေႃးတပ်ႉသိုၵ်းၸိုင်ႈတႆး ဢၼ်ၸႅတ်ႈဢၼ်ၸၢင်ၼႆႉ ပဵၼ်ၶူဝ်းလၢႆးၼႆႉ ၶူဝ်းလၢႆးၼႆႉ ၵႂႃႇတၢင်းလႂ် ပႆတၢင်းလႂ် ၵူၼ်းမိူင်းႁပ်ႉႁူမ်ၸူမ်းတွၼ်ႈ။ ပေႃးဝႃႈမၼ်းႁဵတ်းလီတွၼ်ႈတႃႇမိူင်းတႆး မၼ်းဢမ်ႇၵႂႃႇႁွင်ႉဢဝ်ၸၢဝ်းၶိူဝ်းပိူၼ်ႈမႃးပေႉၵိၼ်တႆးႁဝ်း ၼၼ်ႉၼႃႇၼႃႇ လၢႆးႁဵတ်းၶူဝ်းလၢႆးၼႃႇ။ ဢဝ်မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၶႃႈၵေႃႈတေၵႂႃႇႁႃႁဵတ်းၵၢၼ်ႁဵတ်းငၢၼ်းၵွၼ်ႇလႃႈၶႃႈၼေႃႈ မႂ်ႇသုင်ၶႃႈ။